မိူဝ်ႈၼႆႉၵေႃႈ တေၶိုၼ်းမႃးလၢတ်ႈၼႄ လွင်ႈၽုၼ်ႇ ထရၢၼ်ႉသ်ၾေႃႇ မၢႆ 1 မၢႆ 2 ႁႅင်းတူၼ်ႈ လႄႈတင်း ႁႅင်းမွၵ်ႇ ႁႅင်းမၢၵ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၸိုဝ်ႈၶႃႈႁွင်ႉဝႃႈ ၼၢင်းၼူၼ်းၶမ်း ၸႃႇတိဝၢၼ်ႈၵိူတ်ႇၶႃႈ။ တီႈယူႇဝၢၼ်ႈၵုင်းသႃႇ ၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၶႃႈ။ မိူဝ်ႈလဵဝ်တႄႉၵေႃႈၼႆႉ မီးဝႆႉတီႈၸူဝ်ႈၶၢဝ်းမိူင်းထႆး တီႈၵုင်းထဵပ်ႈၼႆႉ 3 ပီယဝ်ႉၶႃႈ။ ဢေႃႈၶႃႈ ႁဝ်းၶႃႈၶိုၼ်းၵႂႃႇတူၺ်း ဢၼ်ပဵၼ် ထရၢၼ်ႉသ်ၾေႃႇ မၢႆ 1 လႄႈတင်း မၢႆ 2 ၼႆႉၶႃႈၼေႃႈ။ မိူဝ်ႈဝၼ်းၶႃႈလၢတ်ႈၼႄပၼ်ၵႂႃႇ ဢၼ်ၵဵဝ်ႇၵပ်းလူၺ်ႈလွင်ႈၽုၼ်ႇမႅၼ်းလိၼ်ယဝ်ႉ ပီႈၼွင်ႉၶဝ် တင်းၼမ် တီႈဢၼ်ၶိုၼ်းယွၼ်းမႃး ၵဵဝ်ႇၵပ်းလူၺ်ႈလွင်ႈႁႅင်းတူၼ်ႈႁႅင်းမၢၵ်ႇ ၵူၺ်းၵႃႈ ၵၢၼ်ၼႅတ်ႈၼႃႇလႄႈ ၸူးၶိုၼ်းၼၼ်ႉ လႆႈမႃးတွပ်ႇပၼ်ၶႃႈၼေႃႈ။ ႁဝ်းၶႃႈၵႂႃႇတူၺ်းၶႃႈၼႆႉ မၼ်းတေမီးယူႇသွင်မဵဝ်းၶႃႈၼေႃႈ။ တွၼ်ႈတႃႇၽုၼ်ႇၼႆႉၼႆႉ မၼ်းတေမီးယူႇ သီၶဵဝ်လႄႈတင်းသီလိူင်။ သီၶဵဝ်ၼႆႉတေပဵၼ်ႁႅင်းမၢၵ်ႇ ဢေႃႈ ႁႅင်းတူၼ်ႈ ႁႅင်းတူၼ်ႈၶႃႈ။ ယဝ်ႉၵေႃႈၼႆႉ ဢၼ်ပဵၼ်သီလိူင်ၼႆႉတေပဵၼ်ႁႅင်းမွၵ်ႇ ယဝ်ႉၵေႃႈႁႅင်းမၢၵ်ႇၶႃႈ။ ဢေႃႈ ပေႃးဝႃႈသီဢၼ်ပဵၼ်ၽွင်ၼႆႉသမ်ႉၼႆႉ မၼ်းတေပဵၼ်ၽုၼ်ႇမႄးလိၼ်ၶႃႈၼေႃႈ ဢၼ်ပဵၼ်ထူင်သီၶဵဝ်ၼႆႉ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်း ဢၼ်ပဵၼ်ႁႅင်းမၢၵ်ႇၼႆႉသမ်ႉၼႆႉ လၢႆးၸႂ်ႉတိုဝ်းမၼ်းတေပဵၼ်ၸိူင်ႉႁိုဝ်ၽွင်ႈၼႆ ႁဝ်းၶႃႈၵႂႃႇတူၺ်းၶႃႈ။ ပေႃးဝႃႈ ဢၼ်ပဵၼ်လၢႆးၸႂ်ႉတိုဝ်းမၼ်းၼႆႉ မၼ်းတေပႅၵ်ႇပိူင်ႈၵၼ် ဢိင်ၼိူဝ်ဢဝ် ပေႃးဝႃႈၶူဝ်းသူၼ်ႁဝ်းၼႆႉပဵၼ်မႆႉမူၼ်းၶႃႈၼေႃႈ ၶူဝ်းသူၼ်မႆႉမူၼ်းလႄႈမႆႉမၢင်ၼႆ ၸင်ႇတေလႆႈၸႂ်ႉမဵဝ်းၼိုင်ႈလႄႈ ပေႃးဝႃႈပဵၼ်မိူၼ်ၼင်ႇပဵၼ်ၶဝ်ႈၶဝ် ၶဝ်ႈၵၢပ်ႇၶဝ်လႄႈ ဢွႆႈၶဝ်ၸိူဝ်းၼႆႉ ဢမ်ႇၸိုင်ၵေႃႈပဵၼ်မၼ်းၼိဝ်ႉၶဝ်ၸိူဝ်းၼႆႉလႄႈ သင်ႁႃႉၼႆ သမ်ႉတေလၢႆးၸႂ်ႉမၼ်းတေပဵၼ်ထႅင်ႈမဵဝ်းၼိုင်ႈၶႃႈ။ ဢွၼ်တၢင်းသုတ်း ႁဝ်းၶႃႈၵႂႃႇတူၺ်း ဢၼ်ပဵၼ်ၶူဝ်းသူၼ်ၽၵ်းယိူဝ်ႈၼၢင်းၶဵဝ်ႁဝ်းၶႃႈ တီႈဢၼ်ပဵၼ်မႆႉမူၼ်းၵွၼ်ႇၶႃႈၼေႃႈ။ ဢၼ်ပဵၼ်ၽုၼ်ႇႁႅင်းတူၼ်ႈ ယဝ်ႉၵေႃႈႁႅင်းမွၵ်ႇႁႅင်းမၢၵ်ႇၼႆႉၼႆႉ မၼ်းဢမ်ႇမီးၵွင်ႉၶႃႈ။ ထိုင်တီႈဝႃႈႁဝ်းၶႃႈသိတ်းမွၵ်ႇသိတ်းမၢၵ်ႇႁဝ်းလႄႈသင်ႁႃႉ ၽၵ်းယိူဝ်ႈၼၢင်းၶဵဝ်ႁဝ်းလႄႈသင်ႁႃႉၼႆႉ ႁဝ်းမႃးၵိၼ်ၵေႃႈ ဢၼ်ၼႆႉမၼ်းဢမ်ႇမိူဝ်ႇၶႃႈၼေႃႈ။ ဢၼ်ၼႆႉထႅင်ႈဢၼ်ၼိုင်ႈ ယဝ်ႉၵေႃႈမၼ်းဢမ်ႇပဵၼ်ၽေးတေႃႇသိင်ႇဝႅတ်ႉလွမ်ႉႁဝ်း ဢမ်ႇပဵၼ်ၽေးတေႃႇၵူၼ်းၸႂ်ႉတိုဝ်းမၼ်းပႃးထႅင်ႈဢၼ်ၼိုင်ႈၶႃႈ။ သူၼ်ႇယႂ်ႇၼႆႉ ၵူၼ်းတီႈႁဝ်းၶႃႈယူႇၼႂ်းဝၢၼ်ႈၼႆႉ ပၢႆးယူႇလီႁဝ်းဢမ်ႇၶႅမ်ႉၼႆႉ ၵမ်ႈၼမ်တီႈဢၼ်မၼ်းမႃးတီႈလႂ်ၵေႃႈ လူႉမႃးတီႈလႂ်ၼႆႉၵေႃႈ ပဵၼ်ဢၼ်ႁဝ်းၶႃႈ သိတ်းယႃႈသိတ်းယိူဝ်ႈ သိတ်းမူင်ႈသိတ်းမႅင်းဝႃႈၸိူင်ႉၼႆႁႄ ဢၼ်ၼႆႉၵေႃႈ တိူဝ်ႉၶိူၵ်ႈတူဝ်ႁဝ်းႁဵမ်ၵႃႈ ယဝ်ႉၵေႃႈမၼ်းလူင်းၵႂႃႇပႃးၼႂ်းၼမ်ႉႁဝ်း ႁဝ်းၶႃႈၵိၼ်ၺႃးၵေႃႈၼႆႉ ႁၢမ်ႈၸူးၶိုၼ်း ပဵၼ်ၽေးတွၼ်ႈတႃႇတူဝ်ႁဝ်းလႄႈၼႆႉ ပၢႆးယူႇလီႁဝ်းၵေႃႈ ၸုတ်ႈယွမ်းၵႂႃႇ ယွၼ်ႉပိူဝ်ႈလွင်ႈယႃႈသိတ်းၼႆႉ တင်းၼမ်တင်းလၢႆၵေႃႈမီးၶႃႈၼေႃႈ။ ႁဝ်းၶႃႈၵႂႃႇတူၺ်း ဢၼ်ပဵၼ်ယႃႈသိတ်းၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈပဵၼ်ၽုၼ်ႇမႄးလိၼ်ယဝ်ႉ ၵွၼ်ႇႁဝ်းၶႃႈဢမ်ႇပႆႇသိတ်းယႃႈႁႅင်းတူၼ်ႈႁႅင်းမၢၵ်ႇၼႆႉၼႆႉ ႁဝ်းၶႃႈသိတ်းပၼ်ၽုၼ်ႇမႄးလိၼ် မွၵ်ႈဝၼ်းၼိုင်ႈ ဢမ်ႇၸိုင်ၵေႃႈ 2 ဝၼ်းႁႄ ႁဝ်းၶိုၼ်းမႃးသိတ်းပၼ် ဢၼ်ပဵၼ်ၽုၼ်ႇတီႈဢၼ်ပဵၼ်ႁႅင်းတူၼ်ႈႁႅင်းမၢၵ်ႇၼႆႉၼႆႉ ၼိုင်ႈၶႅမ်ႉၶႅမ်ႉတႄႉတႄႉၶႃႈ။ မၼ်းတေႁဵတ်းႁႂ်ႈထၢတ်ႈလိၼ်ႁဝ်းၶႃႈၼႆႉၼႆႉ ၶႅမ်ႉသေဢမ်ႇၵႃးၼႆႉ မၼ်းတေၸုပ်ႇဢဝ်လႆႈ ဢၼ်ပဵၼ်ထၢတ်ႈၽုၼ်ႇတီႈၼႂ်းလိၼ်ႁႄ ယဝ်ႉၵေႃႈ မၼ်းၸုပ်ႇဢဝ်လႆႈထၢတ်ႈတီႈဢၼ်လူဝ်ႇလဵင်ႉတီႈၼႂ်းတူဝ်မၼ်းၵမ်းသိုဝ်ႈ ၸိူင်ႉၼႆၶႃႈ။ ဢေႃႈ ႁဝ်းၶႃႈၵႂႃႇတူၺ်း ဢၼ်ပဵၼ်လၢႆးၸႂ်ႉတိုဝ်း ဢၼ်ပဵၼ်ၽုၼ်ႇႁႅင်းတူၼ်ႈၼႆႉၶႃႈၼေႃႈ။ တွၼ်ႈတႃႇၽၵ်းယိူဝ်ႈၼၢင်းၶဵဝ်ၼႆၸိုင်ၼႆႉ ပေႃးဝႃႈၼမ်ႉ 20 လီႇတႃႇၶႃႈ ၼႆၸိုင် ႁဝ်းၶႃႈတေလႆႈသႂ်ႇ ဢၼ်ပဵၼ်ဢီႈယႃႈဢၼ်ၼႆႉၼႆႉၼႆႉ 10 CC ၵူၺ်းၶႃႈ။ ဢေႃႈ 10 CC သမ်ႉႁဝ်းတေတူၺ်းလႆႈတီႈလႂ်ၼႆ တူၺ်းလႆႈတီႈမွၵ်ႇၶဵမ် တီႈဢၼ်သြႃႇမႃႉၶဝ် သမ်ႉၶဵမ်ပၼ်ႁဝ်းၼၼ်ႉၶႃႈၼေႃႈ။ တူၺ်းလႆႈတီႈၼၼ်ႈ မၼ်းတေမီးတူဝ် 5 တူဝ် 10 တူဝ် 15 တူဝ် 20 ၸိူင်ႉၼႆၶႃႈၼႃႇ။ ႁဝ်းၶႃႈတူၺ်းတီႈၼၼ်ႈ ပေႃးဝႃႈၼမ်ႉပုင်းၸေးလင် ဢၼ်ပဵၼ် 20 လီႇတႃႇၼၼ်ႉၼႆႉ သႂ်ႇပၼ် 10 CC 10 CC ၶႃႈ။ မၢင်ပုင်းၸေးလင်ၵေႃႈ တေမီးယူႇ 15 လီႇတႃႇ၊ မၢင်ပုင်းၸေးလင်ၵေႃႈ တေမီး 16၊ မၢင်ပုင်းၸေးလင်ၵေႃႈ ဢၼ်ၸႃႉယႂ်ႇၼၼ်ႉၵေႃႈ တေမီးယူႇ 20 လီႇတႃႇၶႃႈ။ ႁဝ်းတူၺ်းလႆႈတီႈပုင်းၸေးလင်ၼၼ်ႉၵမ်းသိုဝ်ႈၶႃႈၼႃႇ။ မၢင်ဢၼ်ၼႆႉ ၶဝ်တေတႅမ်ႈတူဝ်ယႂ်ႇယႂ်ႇ ပျႃးဝႆႉတင်းတီႈပုင်းမၼ်းၵမ်းလဵဝ်ၶႃႈၼေႃႈ။ 16 ၶႃႈ ဢမ်ႇၸိုင်ၵေႃႈ 15 ဢမ်ႇၸိုင်ၵေႃႈ 25 ၸိူင်ႉၼႆၶႃႈ။ ဢၼ်ၼႆႉထႅင်ႈဢၼ်ၼိုင်ႈ။ ယဝ်ႉၵေႃႈ ဢၼ်ၼႆႉမၼ်းတေဢမ်ႇလႆႈသႂ်ႇၼမ်ၶႃႈၼႃႇ။ မိူၼ်ၸိူင်ႉၼင်ႇႁဝ်း ဢၵျၢင်ႉၶႃႈၼႆႉ မိူဝ်ႈယူႇတီႈႁိူၼ်းၼႆႉ ပေႃးမီးဝႃႈ ႁႂ်ႈသႂ်ႇသွင်ၽႃႁူမ်ႇ သၢမ်ၽႃႁူမ်ႇၼႃႇၼႆႉ ၶႃႈၵေႃႈပတ်ႉပဵၼ်သီႇၽႃႁူမ်ႇ မၢင်ပွၵ်ႈႁႃႈၽႃႁူမ်ႇ ၸိူင်ႉၼႆ ႁႂ်ႈႁဝ်းၶႂ်ႈႁႂ်ႈၶူဝ်းသူၼ်ႁဝ်းလီႁႅင်းဢႃႈ။ ၵူၺ်းၵႃႈ ဢၼ်ၼႆႉၼႆႉ ဢမ်ႇလႆႈသေဢိတ်းၶႃႈ။ ယွၼ်ႉပိူဝ်ႈသင်ၼႆ ၶဝ်တႅၵ်ႈမႃးၵမ်းလဵဝ်ဝႃႈ ဢၶၢၼ်းၼမ်ႉၵႃႈႁိုဝ် ယဝ်ႉၵေႃႈ ဢၶၢၼ်းဢီႈယႃႈၵႃႈႁိုဝ်ၼႆ ယွၼ်ႉပိူဝ်ႈဢီႈယႃႈဢၼ်ၼႆႉလႄႈတင်း ဢီႈယႃႈႁူင်းၵၢၼ်တၢင်ႇဢၼ်ၼႆႉ မၼ်းပိူင်ႈၵၼ်ႁႅင်းၼႃႇၶႃႈ။ ဢေႃႈ ၶဝ်တေၸၢမ်းဝႆႉပၼ်ၵမ်းလဵဝ်ၶႃႈၼႃႇ။ ၶဝ်တေဢဝ်ပၼ်တီႈႁႄႉၵေႃႈ ၸၢမ်းဝႆႉပၼ်ၵမ်းလဵဝ်ဝႃႈ ဢၼ်ပဵၼ်ဢီႈယႃႈႁူင်းၵၢၼ်တၢင်ႇဢၼ်ၼႆႉသမ်ႉၼႆ ပေႃးႁဝ်းဢဝ်သႂ်ႇလူင်းၵႂႃႇၼႂ်းၼမ်ႉၼႆႉ မွၵ်ႈၵႃႈႁိုဝ်ၵွၼ်ႇ ပၼ်တီႈၼႆႉ ၼင်ႇၵႆလႅင်းမႃးၼိုင်ႈဢိတ်း။ ယဝ်ႉၵေႃႈ ဢၼ်ၼႆႉသမ်ႉၼႆ သႂ်ႇၵႂႃႇၵႃႈႁိုဝ်ဢွၼ်ႇၵူၺ်းႁႄႉၵေႃႈ ဢၼ်ပဵၼ်ပၼ်တီႈၼႆႉ လႅင်းၶိုၼ်ႈမႃး ၼႆၶႃႈ တေဢဝ်လိင်ႉဝီႇတီႇဢူဝ်ႇၼၼ်ႉႁႄႉၵေႃႈ ဝၢင်းပၼ်တၢင်းၼိူဝ်ၼႆႉၶႃႈၼႃႇ။ လိင်ႉယူႇထုပ်ႉ ၶႃႈတေလၢတ်ႈဝႆႉပၼ်ပႃး မဵဝ်းမၼ်းပႃးၶႃႈ။ ပီႈၼွင်ႉၶဝ် ၶဝ်ႈၵႂႃႇတူၺ်းလႆႈၶႃႈၼေႃႈ။ တေပဵၼ်ၽၢႆႇတၢင်းထႆးၶဝ်ၸၢမ်းၼႄ ၵူၺ်းၵႃႈၼႆ ပီႈၼွင်ႉၶဝ် ဢမ်ႇပွင်ႇၽၢႆႇတၢင်းထႆး ဢမ်ႇပွင်ႇၵႂၢမ်းမၼ်းႁႄႉတႃႉၵေႃႈၼႆ တူၺ်းႁၢင်ႈမၼ်းၵေႃႈလႆႈၶႃႈၼေႃႈ။ ဢၼ်ၼႆႉ မၼ်းၶႅမ်ႉမွၵ်ႈၵႃႈႁိုဝ် ယဝ်ႉၵေႃႈ မၼ်းႁႅင်းမွၵ်ႈၵႃႈႁိုဝ် ၶဝ်သႂ်ႇဝႆႉထၢတ်ႈမၼ်းၼမ်မွၵ်ႈၵႃႈႁိုဝ်ၼႆၶႃႈ။ ၶႃႈတေဝႆႉပၼ်လိင်ႉဝီႇတီႇဢူဝ်ႇတၢင်းၼိူဝ်ၼႆႉၶႃႈၼႃႇ။ ယွၼ်ႉပိူဝ်ႈ ပေႃးၶႃႈမႃးသႂ်ႇၸိူင်ႉၼႆ မၼ်းတေၺႃးလိၵ်ႉၶသိတ်ႉၶႃႈၼေႃႈ။ ႁႄႉၵေႃႈ ႁၢမ်ႈၸူးၶိုၼ်း ႁဝ်းၶႃႈၵႂႃႇတူၺ်းလၢႆးၸႂ်ႉတိုဝ်းမၼ်းၼႆႉ ပေႃးဝႃႈပဵၼ်ၶူဝ်းသူၼ် ဢၼ်ၽၵ်းယိူဝ်ႈၼၢင်းၶဵဝ်ႁဝ်းၶႃႈၼႆႉ တေလႆႈသႂ်ႇ ၼိုင်ႈပုင်းၸေးလင် 20 လီႇတႃႇၼႆၸိုင်ၼႆႉ ႁဝ်းၶႃႈတေသႂ်ႇ 10 CC ပေႃးဝႃႈပဵၼ် 16 ၶဝ်ဢႃႈ ၸိူင်ႉၼၼ်လႄႈသင်ႁႃႉၼႆ ႁဝ်းၵေႃႈၶိုၼ်းဢဝ် 8 CC ၶႃႈၼေႃႈ။ ႁဝ်းၵေႃႈၶိုၼ်းသႂ်ႇ 8 CC ၼၼ်ႉ မၼ်းတေပဵၼ်ၸိူင်ႉၼႆၶႃႈ။ ဢဝ်သႂ်ႇၼိုင်ႈၶိုင်ႈ ၼိုင်ႈၶိုင်ႈ ၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈသင်ၼႆ ပေႃးမႆႉမူၼ်းၼႆ ဢၼ်ပဵၼ်သၢႆၸႂ်ၶဝ် မၼ်းတေလဵၵ်ႉလိူဝ်သေမႆႉၶႅင်ၼၼ်ႉၶႃႈၼႃႇၼႆႉ။ ၵူႈဢၼ်ၼႃႇၶႃႈၼေႃႈ။ ၶႂ်ႈဝႃႈၵမ်ႈၼမ်ဢႃႈ ၼၼ်ႉၼႃႇၼႄႇ။ ႁဝ်းၶႃႈၸူးၶိုၼ်းၵႂႃႇႁုပ်ႈၵႅပ်ႈတူၺ်း တီႈဝႃႈ ပေႃးဝႃႈပဵၼ်ၶဝ်ႈၼႆၼႆ မိူဝ်ႈပဵၼ်တူၼ်ႈမၼ်းၶႃႈၼႃႇ မိူဝ်ႈၶဝ်ႈႁဝ်းၶႃႈမီး 1 ၶိုပ်ႈလႄႈသင်ႁႃႉၼႆ မိူဝ်ႈၶဝ်ႈမီး 1 ၶိုပ်ႈၼႆၼႆ ႁဝ်းၶႃႈသိတ်းပၼ်ယႃႈႁႅင်းတူၼ်ႈ ဢၼ်ပဵၼ်သီၶဵဝ်ၼႆႉ သီၶဵဝ်ၼႆႉ ၼမ်ႉမၼ်းၼႆၸိုင်ၼႆ တေဢဝ် ၼမ်ႉမၼ်းၼႆႉ 20 လီႇတႃႇ ဢၼ်ပုင်းၸေးလင်ဢၼ်ယႂ်ႇၼႆႉၼႆ သႂ်ႇပၼ် 10 CC ၵေႃႈလႆႈ 20 CC ၵေႃႈလႆႈ ၼႂ်းၵႄႈၼႆႉၶႃႈၼေႃႈ။ ယူႇတီႈငဝ်းလၢႆးတူၼ်ႈၶဝ်ႈႁဝ်းႁေ ႁဝ်းၵေႃႈတူၺ်းငဝ်းလၢႆးတူၼ်ႈၶဝ်ႈႁဝ်းႁေသိတ်း။ ယဝ်ႉၵေႃႈ ပွၵ်ႈၼႆႉၵမ်းၼိုင်ႈႁေ ဢမ်ႇၸႂ်ႈၵေႃႈ ႁဝ်းသႂ်ႇၼမ်ႉ 20 လီႇတႃႇႁေ တင်း 20 CC ၵမ်းလဵဝ်ၵေႃႈလႆႈၶႃႈ ၵမ်းသိုဝ်ႈၵေႃႈလႆႈၶႃႈၼႃႇ။ ယဝ်ႉၵေႃႈ ဢၼ်ၼႆႉထႅင်ႈၵမ်းၼိုင်ႈႁေ ပေႃးႁဝ်းမီးၶၢဝ်းယၢမ်းၼႆ ပေႃးဝႃႈပဵၼ်ၶဝ်ႈၼႂ်းၼႃးၼႆၸိုင်ၼႆ ႁဝ်းၵေႃႈသႂ်ႇၸႂ်ၼိူဝ်မၼ်းထႅင်ႈၼၼ်ႉၶႃႈၼႃႇ။ သႂ်ႇၸႂ်ၼိူဝ်မၼ်းထႅင်ႈ ႁဝ်းၵေႃႈသိတ်းပၼ်သၢမ်ပွၵ်ႈၼႆ တိူဝ်းၶႅမ်ႉၶႃႈ။ ပွၵ်ႈၵမ်းၼိုင်ႈၼႆႉၼႆ ႁဝ်းသိတ်းပၼ်ဢၼ်ပဵၼ်ႁႅင်းတူၼ်ႈသီၶဵဝ်ၼႆႉၶႃႈၼႃႇ ၼမ်ႉ 20 CC ႁေၵေႃႈ ဢီႈယႃ 20 CC ဢေႃႈ ၼမ်ႉ 20 လီႇတႃႇႁေ တင်းဢီႈယႃမၼ်း 20 CC ဢေႃႈၶႃႈ။ ၵမ်းၼႆႉ ပွၵ်ႈၵမ်းသွင်မႃးၵေႃႈၼႆ ပွၵ်ႈၵမ်းသွင်မႃးၵေႃႈၼႆ ႁဝ်းၸူးၶိုၼ်းဢဝ်ဢၼ်ပဵၼ်ႁႅင်းတူၼ်ႈၼႆႉၶႃႈၼႃႇ ႁႅင်းတူၼ်ႈႁေ ႁႅင်းမွၵ်ႇႁေၵေႃႈ ႁဝ်း ယွၼ်ႉပိူဝ်ႈ မိူဝ်ႈၽွင်းဢၼ်ပဵၼ် သင်ပဵၼ်ၵူၼ်းၵေႃႈ မၼ်းၵေႃႈၸမ်တေပဵၼ်မၢဝ်ႇပဵၼ်သၢဝ်ၼၼ်ႉၶႃႈၼႃႇ မၼ်းၵေႃႈပဵၼ်သိၵ်ႉၶိၵ်ႉဢွၵ်ႇမႃးၼႆၵေႃႈ ပေႃးပဵၼ်ၶဝ်ၵေႃႈ မၼ်းၵေႃႈၸမ်တေပဵၼ်မၢဝ်ႇပဵၼ်သၢဝ်မႃးၼႆ ပေႃးၶိင်ႇၼၼ်ႉၼႆ ၸူးၶိုၼ်းသႂ်ႇဢၼ်ပဵၼ်ယႃႈႁႅင်းတူၼ်ႈၼႆႉ 10 CC ယဝ်ႉၵေႃႈ ယႃႈႁႅင်းမွၵ်ႇႁႅင်းမၢၵ်ႇၼႆႉ 10 CC ႁေၵေႃႈ ၸူးၶိုၼ်းမဵဝ်း 10 CC ၵေႃႈပဵၼ် 20 CC ၼၼ်ႉၶႃႈၼႄႇ။ ၸူးၶိုၼ်းသႂ်ႇပုင်းၸေးလင်ၼႆႉ 20 လီႇတႃႇၶႃႈ။ ပေႃးဝႃႈ မိူဝ်ႈၶဝ်ႈႁဝ်းမၢၼ်းဝႆႉၼၼ်ႉ ယၢမ်းလႂ်သင်ႁႃႉၼႆ မိူဝ်ႈၶဝ်ႈႁဝ်းမၢၼ်းဝႆႉ မၼ်းလူဝ်ႇပဵၼ်ႁႅင်းမၢၵ်ႇဢဝ်ၼႆၸိုင် မိူဝ်ႈၶိင်ႇၼၼ်ႉသမ်ႉၼႆ ၸူးၶိုၼ်းသႂ်ႇပၼ် ဢၼ်သီလိူင်ၼႆႉၵူၺ်းၶႃႈၼႃႇ ဢၼ်သီလိူင်ၼႆႉၵူၺ်း ၸူးၶိုၼ်းသႂ်ႇပၼ်ၼႆႉၼႆ 20 CC တေႃႇထိုင်ၼမ်ႉ 20 လီႇတႃႇၶႃႈၼႃႇ။ ဢေႃႈၶႃႈ ဢမ်ႇၸႂ်ႈၵေႃႈ ပေႃးဝႃႈၶဝ်ႈႁဝ်းႁႅင်းတူၼ်ႈမၼ်းယႂ်ႇၼႆ သႂ်ႇပၼ် 30 CC တေႃႇၼမ်ႉပုင်းၸေးလင်ၼႆႉ ၼိုင်ႈပုင်းၵေႃႈလႆႈၶႃႈ။ 20 CC ဢေႃႈ 30 CC တေႃႇပုင်းၸေးလင်ၼႆႉ ၼိုင်ႈပုင်းၶႃႈၼႃႇ။ ပေႃးဝႃႈၶဝ်ႈႁဝ်းမၢၼ်းယဝ်ႉ ၵူၺ်းၵႃႈ မိူဝ်ႈၽွင်းၶဝ်ႈႁဝ်းမွၵ်ႇၼၼ်ႉၼႆ ယႃႇပေၵႂႃႇၵဝ်းမၼ်းၶႃႈၼႃႇ။ ယွၼ်ႉပိူဝ်ႈႁၢင်ႈဢၼ်ၼႆႉ မိူဝ်ႈၽွင်းၶဝ်ႈမွၵ်ႇၼၼ်ႉ ႁဝ်းၵေႃႈသိတ်းပၼ်မၼ်းၵေႃႈ ဢဝ်မၼ်းၵၼ်ႈပႅတ်ႈၼၼ်ႉၶႃႈၼႃႇ။ မၼ်း မိူဝ်ႈၶဝ်ႈပႆႇမွၵ်ႇ ၵူၺ်းၵႃႈၶဝ်ႈမၢၼ်းဝႆႉၼႆႉ တေပဵၼ်ဢၼ်ၼၼ်ႉၶႃႈၼႃႇ။ ၼႆႉပဵၼ်တွၼ်ႈတႃႇၶဝ်ႈ ပီႈၼွင်ႉၶဝ်သိတ်းပၼ်သွင်ပွၵ်ႈၵေႃႈလႆႈ ဢႅင်ႇဢေႃႈ သိတ်းပၼ်သၢမ်ပွၵ်ႈၵေႃႈလႆႈ။ ဢမ်ႇၸႂ်ႈၵေႃႈ ပေႃးၶႂ်ႈႁဵတ်းၸွမ်းၼင်ႇၵျၢမ်းမၼ်း တီႈၼႂ်းၼႆႉၵမ်းလဵဝ်ႁေၵေႃႈ သိတ်းပၼ်ၸွမ်းၼင်ႇၵျၢမ်းမၼ်းၵမ်းသိုဝ်ႈၵေႃႈလႆႈၶႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈပီႈၼွင်ႉၶဝ်ၵၢၼ်တၼ်းဢေႃႈႁႃႉ ဢမ်ႇတၼ်း။ ပေႃးသုၼ်ႇယႂ်ႇတႄႉၶႃႈ တူၺ်းႁဝ်းယူႇမိူင်းႁဝ်းၼႆႉ တၢင်းၵၢၼ်ႁၢမ်ႈၼမ် ႁႆႈၵေႃႈၼမ် ၼႃးၵေႃႈၼမ်ႁေ ၵုမ်ႇႁဝ်းၵေႃႈ ႁဝ်းၵႂႃႇသိတ်း ၵတ်ႉၵေႃႈသိတ်းလႆႈမွၵ်ႈသွင်ပွၵ်ႈၶႃႈၼႆၶႃႈၼႃႇ။ ၶိုၼ်းလိုမ်းၶိုၼ်းၼႆ မွၵ်ႈသွင်ပွၵ်ႈၶႃႈၼႆၶႃႈ။ ပေႃးဝႃႈ သၢမ်ပွၵ်ႈၵႂႃႇ မိူဝ်ႈၼၼ်ႉတႄႉၵေႃႈ မၼ်းၵေႃႈ ဢမ်ႇပေႃး တေႁဵတ်းဝႃႈ ဢမ်ႇတၼ်းၼႃႇ ဢမ်ႇပေႃးတၼ်းၼႃႇ ၵၢၼ်ၼမ်ၼႃႇ ဢလႃးၸိူင်ႉၼႆၶႃႈၼေႃႈ။ ၵႄႈဝႃႈပဵၼ်ၶဝ်ႈတႄႉၵေႃႈ ၵႄႈလႆႈသိတ်းဢေႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉတႄႉ တွၼ်ႈတႃႇၶဝ်ႈၶႃႈၼႃႇ။ ပေႃးဝႃႈႁဝ်းၶႂ်ႈႁဵတ်းၸွမ်းလွၵ်းမၼ်း လွၵ်းယၢမ်းမၼ်း တႄႉတႄႉလီလီ တႄႉတႄႉၵေႃႈၼႆ သိတ်းပၼ် 15 ဝၼ်း 20 ဝၼ်း သိတ်းပၼ်ၼိုင်ႈပွၵ်ႈ ၸိူင်ႉၼႆၶႃႈ။ ဢူဝ်ႇၶေႇ ႁဝ်းၶႃႈ ၶဝ်ႈမၼ်းတႄႉၵေႃႈၼႆ ၼမ်ႉ 20 လီႇတႃႇၼႆႉ ႁဝ်းၶႃႈသႂ်ႇပၼ်ဢီႈယႃႈမၼ်း 20 CC ၶႃႈၼႃႇ။ ပေႃးဝႃႈႁဝ်းၶႃႈသႂ်ႇၼႂ်းပုင်းသွမ်ႇလူင်လူင် ဢၼ်ပဵင်းႁူဝ်ၼၼ်ႉႁေၵေႃႈ ႁဝ်းၶႃႈသိတ်းၸၢၵ်ႈဢဝ်ၼႆ ၸိုင်ၼၼ်ႉၵေႃႈ ႁဝ်းၵေႃႈ လၢမ်းလၢမ်းတူၺ်း ဢၼ်ပဵၼ်ၼမ်ႉမၼ်းလႆႈၶႃႈၼႃႇၼေႃႈ။ မၼ်းတေသႂ်ႇလၢႆပုင်းလိူင်ၼၼ်ႉ ဢၼ်ပဵၼ်ပုင်းၼမ်ႉမၼ်းၼၼ်ႉ ႁဝ်းတေသႂ်ႇၵဝ်ႈပုင်းႁႃႈ 10 ပုင်းႁႃႈ ပုင်းသွမ်ႇႁွင်ႉၶဝ်ၼႆၵေႃႈ ႁဝ်းၸူးၶိုၼ်းလၢမ်းဢီႈယႃႈႁေၵေႃႈ ၸူးၶိုၼ်းတႅၵ်ႈသႂ်ႇလႆႈၶႃႈၼႃႇ။ ဢၼ်ၼႆႉထႅင်ႈဢၼ်ၼိုင်ႈ ၵမ်ႈၽွင်ႈၵေႃႈ ၵမ်ႈၼမ်တႄႉၵေႃႈ မိူဝ်ႈလဵဝ်ၵေႃႈ သိတ်းၸၢၵ်ႈၵၼ်ၵမ်ႈၼမ်ဢေႃႈၶႃႈၼေႃႈ။ ႁဝ်းၶႃႈၵႂႃႇတူၺ်း ဢၼ်ၼႆႉတွၼ်ႈတႃႇၶဝ်ႈၶႃႈ။ ပေႃးဢမ်ႇတၼ်းပွင်ႇၸႂ်ၼႆ ၶိုၼ်းထၢမ်ၶႃႈၼႂ်းသုၼ်ႇတူဝ်လႆႈၶႃႈၼႃႇ။ ဢမ်ႇၸႂ်ႈၵေႃႈ ၶႃႈတေၶိုၼ်းႁဵတ်းၶႅပ်းႁၢင်ႈႁႂ်ႈၵေႃႈ ၶိုၼ်းတၢင်ႇပၼ်ၽၢႆႇတၢင်းတႂ်ႈၶႃႈၼႃႇ။ ၵမ်းၼႆႉ ႁဝ်းၶႃႈၸူးၶိုၼ်းၵႂႃႇတူၺ်း တႃႇၶဝ်ႈၵၢပ်ႇၶႃႈ ၵမ်းၼႆႉ။ တႃႇၶဝ်ႈၵၢပ်ႇၼႆႉၵေႃႈၼႆႉ ပေႃးဝႃႈၼမ်ႉ 20 လီႇတႃႇ ပေႃးဝႃႈၼမ်ႉ 20 လီႇတႃႇ တေႃႇဢၼ်ပဵၼ်ဢီႈယႃႈမၼ်းၼႆႉ 20 CC မိူၼ်ၵၼ်ၶႃႈ။ ၵူၺ်းၵႃႈ ပေႃးဝႃႈဢၼ်ပဵၼ် ၶဝ်ႈၵၢပ်ႇႁဝ်းၼႆႉ မီး 2 လိူၼ်ၶႃႈၼႃႇ။ ပေႃးဝႃႈၶဝ်ႈၵၢပ်ႇႁဝ်း 2 လိူၼ်ၼႆႉ မၼ်းၵေႃႈပဵင်းလုပ်ႇၶႃႈၼႃႇၶႃႈၼႃႇ ပဵင်းလုပ်ႇပဵင်းဢႅင်ႈၶႃႈၼႃႇဢေႃႈလႄႈ ဢၼ်ပဵၼ်ၶဝ်ႈၵၢပ်ႇႁဝ်းၼႆႉ ပေႃးဝႃႈထိုင်ၶိင်ႇၼၼ်ႉၼႆၵေႃႈၼႆႉ ႁဝ်းၸူးၶိုၼ်း ၼိုင်ႈမဵဝ်းၼႆႉ ႁဝ်းသႂ်ႇပၼ် 10 CC ၶႃႈၼႃႇ။ ၼိုင်ႈပုင်းၸေးလင် ဢၼ်ပဵၼ် 20 လီႇတႃႇ ၼမ်ႉ 20 လီႇတႃႇၼၼ်ႉၼႆႉ ႁဝ်းသႂ်ႇပၼ် ၼိုင်ႈမဵဝ်းၼႆႉ 20 CC ဢၼ်သီၶဵဝ် 10 ဢၼ်သီလိူင် 10 ႁႂ်ႈၵေႃႈပဵၼ် 40 CC ၶႃႈၼႃႇ။ ပေႃးဝႃႈၶဝ်ႈၵၢပ်ႇႁဝ်းလႆႈ 2 လိူၼ် မွၵ်ႈပဵင်းဢႅင်ႈၶႃႈၼႃႇၶႃႈၼႃႇ။ ယွၼ်ႉပိူဝ်ႈႁႂ်ႈမၼ်းတေပဵၼ်ႁႅင်းတူၼ်ႈႁႂ်ႈတင်း ႁႅင်းတူၼ်ႈႁႂ်ႈတင်းႁႅင်းမွၵ်ႇႁႅင်းမၢၵ်ႇၵမ်းသိုဝ်ႈၶႃႈဢေႃႈ။ ၵူၺ်းၵႃႈ မိူဝ်ႈမၼ်းတၼ်းတိုၵ်ႉလႆႈ 1 လိူၼ်ႁႄႈ မိူဝ်ႈတၼ်းတိုၵ်ႉလႆႈ 1 လိူၼ်ႁႄႈ ပဵင်းႁူဝ်ၶဝ်ႇၶဝ်ၸိူဝ်းၼႆႉ မီးသွၵ်ႇၵမ် ၸိူဝ်းၵေႃႈ ၶိုပ်ႈပၢႆၶဝ်ၸိူဝ်းၼၼ်ႉတႄႉၵေႃႈၼႆႉ သႂ်ႇၼမ်ႉ 20 လီႇတႃႇၼႆႉ သႂ်ႇပၼ် 20 CC ပဵၼ်သီၶဵဝ်ၵူၺ်းၶႃႈၼႃႇ ႁႅင်းတူၼ်ႈၵူၺ်းၶႃႈ။ ဢေႃႈၶႃႈ ဢၼ်ၼႆႉပဵၼ်တွၼ်ႈတႃႇၶဝ်ႈၵၢပ်ႇၶႃႈၼႃႇ။ ၵမ်းၼႆႉႁဝ်းၶႃႈ ၸူးၶိုၼ်းၵႂႃႇတူၺ်း ဢၼ်ပဵၼ်ဢွႆႈၶႃႈ။ ၵမ်ႈၼမ်ၼႆႉ မိူင်းႁဝ်း ပေႃးပဵၼ်တႆးႁဝ်းၼႆႉ ဢမ်ႇပေႃးၽုၵ်ႇဢွႆႈၵႃႈႁိုဝ်ၼေႃႈ။ ၵူၺ်းၵႃႈ ဢမ်ႇပဵၼ်သင်ၶႃႈ လၢတ်ႈပႃးတႃႇဢွႆႈ။ တႃႇဢွႆႈၼႆႉတႄႉၵေႃႈၼႆႉ ယွၼ်ႉပိူဝ်ႈတူဝ်မၼ်း တိူဝ်းၶႅင်လႅင်းလိူဝ်သေၶဝ်ႈၶဝ် ၶဝ်ႈၵၢပ်ႇၶဝ်လႄႈၼႆႉ မိူဝ်ႈၽွင်းမၼ်းၵေႃႉလဵၵ်ႉၼၼ်ႉၵေႃႈၼႆႉ သႂ်ႇပၼ် 20 CC တေႃႇၼမ်ႉ 20 လီႇတႃႇ မိူၼ်ၵၼ်ၶႃႈၼႃႇ။ ပေႃးဝႃႈမၼ်းၵေႃႉယႂ်ႇမႃးယဝ်ႉၼႆၵေႃႈ ၸူးၶိုၼ်းသႂ်ႇပၼ်ၼမ်ႉ 20 လီႇတႃႇၼႆႉ ၸူးၶိုၼ်းသႂ်ႇပၼ်ၼမ်ႉၼႆႉ ၼမ်ႉ 20 လီႇတႃႇၼႆႉ သႂ်ႇပၼ်ဢီႈယႃမၼ်း 30 CC ၶႃႈ။ ဢေႃႈၶႃႈ တေပဵၼ်ၸိူင်ႉၼႆၶႃႈၼႃႇ။ ယဝ်ႉတေမီးတႃႇမၼ်းၼိဝ်ႉႁႄႉၵူၺ်းၶႃႈ။ သူၼ်ႇယႂ်ႇၼႆႉ တႆးႁဝ်းဢမ်ႇပေႃးၽုၵ်ႇမၼ်းၼိဝ်ႉၵႃႈႁိုဝ်ၶႃႈၼေႃႈ။ ၵူၺ်းၵႃႈ ဢမ်ႇပဵၼ်သင် မၼ်းၼိဝ်ႉၵေႃႈ လၢတ်ႈၵႂႃႇလႆႈယူႇၵူၺ်း။ မၼ်းၼိဝ်ႉၵေႃႈ မၼ်းၵေႃႈတေၸႂ်ႉတၢၼ်ႇ မိူၼ်ၼင်ႇၶဝ်ႈၶဝ် ၶဝ်ႈၵၢပ်ႇၶဝ် ယဝ်ႉၵေႃႈ ဢွႆႈၶဝ်ၵူၺ်းၼင်ႇၵၼ်ၶႃႈ။ ယွၼ်ႉပိူဝ်ႈသင်လႃႇ ဢွႆႈၶဝ်ႁႄႉ ၶဝ်ႈၵၢပ်ႇၶဝ်ႁႄႉ တင်းမၼ်းၼိဝ်ႉၶဝ်ၸိူဝ်းၼႆႉ ၶဝ်သမ်ႉမႃးႁဵတ်းပဵၼ်ၸုမ်းပဵၼ်ၸုမ်းၼႆ ယွၼ်ႉပိူဝ်ႈဝႃႈ မၼ်းဢမ်ႇမိူၼ်ၵၼ်တင်းၽၵ်းယိူဝ်ႈၼၢင်းၶဵဝ်ယဝ်ႉ။ ဢဝ်ပဵၼ်ၽၵ်းယိူဝ်ႈၼၢင်းၶဵဝ် ပဵၼ်မႆမူၼ်းၼႆတႄႉၵေႃႈ ၸႂ်မၼ်းဢွၼ်ႇၼႃႇၶႃႈၼေႃႈ။ မၢႆထိုင်ဝႃႈ မၼ်းဢမ်ႇမီးႁႅင်းၶၢမ်ႇတူဝ်ၼၼ်ႉၼႃႇၼႆႉ။ ပေႃးဝႃႈပဵၼ်ၶဝ်ႈၵၢပ်ႇၶဝ် ဢွႆႈၶဝ်ၸိူဝ်းၼႆႉ မႆမၼ်းၵျၢမ်း မၼ်းၵေႃႈၶႂ်ႈငၢႆႈငၢႆႈၶႃးၼၼ်ႉၼႃႇၼေႃႈ။ ၶႃးၵေႃႈၸႂ်ၼဵဝ်ၼႃႇ ဢလႃႇ သိတ်းပႅတ်ႈၵေႃႈဢမ်ႇတၢႆ ပေႃးလႆႈ ပေႃးဢမ်ႇၺႃးဢီႈယႃမၼ်းတႄႉတႄႉဝႃႈဝႃႈၶႃႈၼေႃႈ။ ပေႃးဝႃႈႁဝ်းၸွၼ်ႉၵေႃႈဢွၵ်ႇတိၵ်းတိၵ်း။ ဢူဝ်ႇၶေႇ ၵမ်းၼႆႉတႄႉၵေႃႈ တေပဵၼ် ၶဝ်ႈၶဝ်ႈတႄႉၵေႃႈ ၼမ်ႉ 20 လီႇတႃႇၼႆႉ သႂ်ႇပၼ် 20 CC ၶႃႈ။ ၵမ်းၼႆႉၼႆႉ ဢၼ်ပဵၼ်ဢီႈယႃဢၼ်ၼႆႉ ပေႃးဝႃႈႁဝ်းၶႃႈသိတ်းၼႆသမ်ႉ ႁဝ်းၶႃႈတေလႆႈသႂ်ႇၽုၼ်ႇမေႇဢေႃးၸႃႇ တီႈဢၼ်ႁဝ်းယၢမ်ႈသႂ်ႇမႃး မိူဝ်ႈဢွၼ်တၢင်းယူႇႁႃႉၼႆ ၵမ်ႈၽွင်ႈၵေႃႈထၢမ်ၸိူင်ႉၼႆၶႃႈၼေႃႈ။ ဢၼ်ပဵၼ် ဢၼ်မေႇဢေႃးၸႃႇ တီႈဢၼ်ႁဝ်းယၢမ်ႈသႂ်ႇမႃးဢွၼ်တၢင်းၼၼ်ႉၼႆႉ သၢမ်ပုၼ်ႈၼႆႉၼႆႉ သႂ်ႇၼိုင်ႈပုၼ်ႈၵူၺ်းၶႃႈ။ ႁဝ်းယၢမ်ႈသႂ်ႇမိူဝ်ႈဢွၼ်တၢင်းၼႆႉ ႁဝ်းယၢမ်ႈသႂ်ႇသၢမ်ပုၼ်ႈၶႃႈၼႃႇ။ လူတ်းပႅတ်ႈသွင်ပုၼ်ႈ ႁႂ်ႈၵေႃႈသႂ်ႇၼိုင်ႈပုၼ်ႈၵူၺ်းၶႃႈၼႃႇ။ မိူဝ်ႈဢွၼ်တၢင်းႁဝ်းယၢမ်ႈသႂ်ႇသၢမ်ပုၼ်ႈ လူတ်းပႅတ်ႈသွင်ပုၼ်ႈ ႁႂ်ႈသႂ်ႇပၼ်ၼိုင်ႈပုၼ်ႈၵူၺ်းၶႃႈ။ ဢၼ်ၼႆႉတေပဵၼ်ၸဝ်ႈၵူၼ်းတီႈဢၼ်ႁဵတ်းဢွၵ်ႇၼႆႉ လၢတ်ႈပၼ်ၵမ်းသိုဝ်ႈၶႃႈ။ ၸဝ်ႈၵူၼ်းတီႈႁဵတ်းဢွၵ်ႇပၼ်ၽုၼ်ႇတီႈႁူင်းၵၢၼ်သၵ်ႉသႅတ်ႉမေႃး လၢတ်ႈပၼ်ၵမ်းသိုဝ်ႈၼႆႉ ၶႃႈတေဢဝ်ဝီႇတီႇဢူဝ်ႇၾၢႆႇမၼ်းၶႃႈၼေႃႈ သဵင်ဝီႇတီႇဢူဝ်ႇၾၢႆႇ ၵူၼ်းတီႈဢၼ်ႁဵတ်းဢွၵ်ႇၼႆႉ ဝႆႉပၼ်တီႈၼိူဝ်ၼႆႉၶႃႈ။ ပီႈၼွင်ႉၶဝ်ၸိူဝ်းတေပွင်ႇၸႂ်ၵႂၢမ်းထႆးၵေႃႈ ၸူးၶိုၼ်းၵႂႃႇထွမ်ႇလႆႈၶႃႈၼႃႇ။ ယဝ်ႉၵေႃႈ ဢၼ်ပဵၼ်ၽုၼ်ႇဢၼ်ၼႆႉၼႆႉ မၼ်းၸူးတေမီးၸဝ်ႈလဵဝ်တီႈၼႂ်းမိူင်းထႆးၼႆႉၵူၺ်းၶႃႈဢေႃႈ။ ယွၼ်ႉပိူဝ်ႈသင်လႃႇၼႆ ႁူင်းၵၢၼ်ၼိုင်ႈဢၼ် တွၼ်ႈတႃႇၶဝ်တေႁဵတ်းပၼ်ၶူဝ်းၶွင်ဢွၵ်ႇတီႈႁူင်းၵၢၼ်ထႅင်ႈၼိုင်ႈဢၼ်ၼႆႉၼႆႉ ၶဝ်လႆႈလူင်းလၢႆးမိုဝ်းၵၼ်တႄႉတႄႉဝႃႈဝႃႈႁႄႉ။ ပေႃးဝႃႈႁဵတ်းၵၢၼ်ပၼ် ပေႃးဝႃႈႁဵတ်းၶူဝ်းၶွင်ဢွၵ်ႇပၼ်တီႈႁူင်းၵၢၼ်ဢၼ်ၼႆႉယဝ်ႉၵေႃႈၼႆ ၶဝ်ဢမ်ႇၸၢင်ႈၵႂႃႇၶိုၼ်း ၶဝ်ဢမ်ႇၸၢင်ႈၵႂႃႇၽိတ်းပၵ်းပိူင်ၶဝ်ႁႄႉၵေႃႈ ဢမ်ႇၸၢင်ႈၵႂႃႇၽိတ်းၵႂၢမ်းၶေႃႈမၼ်ႈၵႅၼ်ႇၶဝ်ႁႄႉၵေႃႈ ၸူးၶိုၼ်းၵႂႃႇႁဵတ်းပၼ်ထႅင်ႈႁူင်းၵၢၼ်ၸိူင်ႉၼႆ ဢမ်ႇၸၢင်ႈၶႃႈ။ ၶဝ်လႆႈႁဵတ်းပၼ်ႁူင်းၵၢၼ်လႂ်ၵေႃႈ လႆႈႁဵတ်းပၼ်ႁူင်းၵၢၼ်ၼၼ်ႉၸိူင်ႉၼႆၵူၺ်းၶႃႈဢေႃႈ။ တွင်းဝႃႈပဵၼ်ၸဝ်ႈလဵဝ်တီႈၼႂ်းမိူင်းထႆးၶႃႈ။ ဢၼ်ပဵၼ်တီႈလုင်းတီႈဢၼ်ႁဵတ်းပၼ်ၽုၼ်ႇဢၼ်ၼႆႉၵေႃႈ လၢတ်ႈဝႆႉပႃးမိူၼ်ၵၼ် သဵင်မၼ်းတေဢဝ်ဝႆႉတီႈလိင်ႉတၢင်းၼိူဝ်ၼႆႉၶႃႈၼႃႇ။ လိင်ႉဢၼ်လႂ်ပဵၼ်ဢၼ်လႂ်ၼႆ ၶႃႈတေလၢတ်ႈၼႄပၼ်ဝႆႉပႃး ပီႈၼွင်ႉၶဝ် ၶဝ်ႈၵႂႃႇထွမ်ႇလႆႈၶႃႈ။ ဢေႃႈၶႃႈ ဢၼ်ၼႆႉတေပဵၼ်ၶၢဝ်းၶၢဝ်း လၢတ်ႈပၼ်ထႅင်ႈၵမ်းၼိုင်ႈ ၼမ်ႉ 20 လီႇတႃႇ ပုင်းၸေးလင်ၼႆႉ ဢၼ်ပဵၼ်ၸႂ်ႉယႂ်ႇၼၼ်ႉၶႃႈၼႃႇ ၼႆၸိုင်ၼႆ သႂ်ႇပၼ် 20 CC ၶႃႈ။ ပေႃးဝႃႈၶဝ်ႈၵၢပ်ႇသမ်ႉ ပေႃးဝႃႈပဵင်းဢႅင်ႈမႃး မွၵ်ႈလႆႈ 2 လိူၼ်ယဝ်ႉ သမ်ႉသႂ်ႇပၼ်ၼိုင်ႈမဵဝ်းၼႆႉ ဢၼ်ပဵၼ်သီၶဵဝ် 20 CC သီလိူင် 20 CC ႁႄႉၵေႃႈ တေႃႇပုင်းၸေးလင်ၼႆႉ ၼိုင်ႈပုင်းၶႃႈၼႃႇ။ ၵူၺ်းၵႃႈ မိူဝ်ႈမၼ်းတူဝ်လဵၵ်ႉၼၼ်ႉတႄႉ မိူဝ်ႈမၼ်းၵေႃႉလဵၵ်ႉ မိူဝ်ႈမၼ်းတူၼ်ႈလဵၵ်ႉၼၼ်ႉတႄႉ ဢမ်ႇသႂ်ႇလႆႈပူၼ်ႉ 20 CC ၶႃႈၼႃႇ။ ယွၼ်ႉပိူဝ်ႈၶဝ်တႅၵ်ႈမႃးဝႆႉပၼ်ၼေႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈပဵၼ်ႁူင်းၵၢၼ် ဢၼ်ပဵၼ်တၢင်ႇတႃႇသိၵ်ႈၼၼ်ႉၼႃႇ တၢင်ႇတႃႇသိၵ်ႈၼၼ်ႉၼႆႉ ၶဝ်ၸၢမ်းၼႄပၼ်ၵမ်းလဵဝ်ၶႃႈ။ ယွၼ်ႉပိူဝ်ႈသင်ၼႆ ၶဝ်တေဢမ်ႇသႂ်ႇဢူၼ်လီၸိူင်ႉၼၼ်ၶႃႈ ဢမ်ႇသႂ်ႇဢူၼ်လီ ထၢတ်ႈမၼ်းဢမ်ႇႁႅင်းလႄႈၼႆႉ ၶဝ်ပႆဢဝ်ပၼ်တီႈႁႄႉၸၢမ်းဝႆႉ သႂ်ႇဝႆႉလိင်ႉမၼ်းတၢင်းၼိူဝ်ၼႆႉၶႃႈၼႃႇ။ ဢေႃႈၶႃႈ ပီႈၼွင်ႉၶဝ်ၵေႃႈ ၸူးၶိုၼ်း တေလႆႈႁိုဝ်ဝႃႈၼႆႉ ၵၢင်ႈၵၢင်ႈၵႃႈၵႃႈ။ ဢူဝ်ႇၶေႇ ပီႈၼွင်ႉၶဝ်ၵေႃႈ ၸူးၶိုၼ်းၵႂႃႇလဵပ်ႈႁဵၼ်းတူၺ်းၼႂ်းၼၼ်ႉလႆႈထႅင်ႈၶႃႈ။ ဢၼ်လႂ်တီႈလႂ်ဢမ်ႇပွင်ႇၸႂ်ၵေႃႈ ထၢမ်မႃးတီႈၼႂ်းၶွမ်းမႅၼ်ႉၵေႃႈလႆႈ ဢမ်ႇၸႂ်ႈၵေႃႈ ၶိုၼ်းထၢမ်မႃးတီႈၼႂ်းသုၼ်ႇတူဝ်ၶႃႈၵေႃႈလႆႈၶႃႈၼႃႇ။ လီၸႂ် ပေႃးဝႃႈႁဝ်းၶႃႈတေသိတ်း ဢၼ်ပဵၼ်ၽုၼ်ႇႁႅင်းတူၼ်ႈၵေႃႈလီ ႁႅင်းမၢၵ်ႇၵေႃႈလီၶႃႈၼႃႇ။ ႁဝ်းၶႃႈတေသိတ်းဢဝ်ထႅင်ႈ 1 ဝၼ်း ၼႆၸိုင်ၼႆႉ မိူဝ်ႈၼႆႉႁဝ်းၶႃႈသိတ်းဝႆႉၽုၼ်ႇမႄႈလိၼ်ၼၼ်ႉ သိတ်းၸွမ်းလိၼ်ၼၼ်ႉၶႃႈၼႃႇ သိတ်းၸွမ်းလိၼ်ၼၼ်ႉ ၽုၼ်ႇမႄႈလိၼ်ၼႆႉ ၼိုင်ႈၶဵတ်းလီယဝ်ႉၶႃႈ။ ဢေႃႈ သိတ်းၽုၼ်ႇမႄႈလိၼ်မိူဝ်ႈၼႆႉ မိူဝ်ႈၽုၵ်ႈမႃးၼႆႉ ႁဝ်းၶႃႈၸူးၶိုၼ်းသိတ်းပၼ်ႁႅင်းတူၼ်ႈႁႅင်းမၢၵ်ႇဢၼ်ၼႆႉၼႆႉ ဢၼ်ပဵၼ်ထၢတ်ႈမၼ်းၶိုၼ်းၸုပ်ႇလႆႈလီတႄႉတႄႉဝႃႈဝႃႈၶႃႈ။ ဢၼ်ၼႆႉထႅင်ႈဢၼ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပဵၼ်တူၼ်ႈဢၼ်ႁဝ်းၶႃႈၽုၵ်ႇဝႆႉၶၢဝ်းယၢဝ်း ၽုၵ်ႇတူၼ်ႈၶၢဝ်းယၢဝ်းႁႂ်ႈၵေႃႈ ႁဝ်းဢမ်ႇၶႂ်ႈသႂ်ႇၽုၼ်ႇ ပေႃးဝႃႈသႂ်ႇၽုၼ်ႇၼႆ ဢသၢၵ်ႈတူၼ်ႈၶၢဝ်းယၢဝ်းႁဝ်းၼၼ်ႉ တေပွတ်းလႄႈသင်ႁႃႉ မၼ်းတေတၢႆငၢႆႈလႄႈသင်ႁႃႉ ၸိူဝ်းၼၼ်ႉၵေႃႈ လီဢဝ်ဢၼ်ၼႆႉသိတ်းတႄႉတႄႉဝႃႈၶႃႈ ဝႃႈဝႃႈၶႃႈ။ မိူၼ်ၸိူင်ႉတူၼ်ႈၶုတ်ႇယၢင် ပဵၼ်လေႃႇပႃႇၶဝ်ၸိူဝ်းၼၼ်ႉၶႃႈၼေႃႈ တူၼ်ႈဢဝ်ယၢင်ၶဝ်ၸိူဝ်းၼၼ်ႉလႄႈသင်ႁႃႉၼႆႉ ပေႃးဝႃႈဢႃႇယုမၼ်းၵႄႇမႃးႁႄႉ ယဝ်ႉၵေႃႈၼႆႉ ဢၼ်ပဵၼ်ယၢင်မၼ်း ႁဝ်းၵႂႃႇဢဝ်လႄႈ မၼ်းဢမ်ႇၶႂ်ႈဢွၵ်ႇယၢင်ယဝ်ႉၼႆၵေႃႈ ၸူးၶိုၼ်းဢဝ်ဢၼ်ပဵၼ်ႁႅင်းတူၼ်ႈႁႄႉ ႁႅင်းတူၼ်ႈႁႄႉ ယဝ်ႉၵေႃႈ ႁႅင်းမွၵ်ႇႁႅင်းမၢၵ်ႇၼႆႉ ၸူးၶိုၼ်းၽေႃႇလေႃးၵၼ်ႁႄႉၵေႃႈ သိတ်းလမ်းမၼ်းၼႆၵေႃႈ ၸူးၶိုၼ်းၶႅမ်ႉတႄႉတႄႉဝႃႈဝႃႈၶႃႈၼႃႇ။ ဢၼ်ၼႆႉၼႆႉ မိူင်းထႆးၶဝ်ၼႆႉ တေၸႂ်ႉဢၼ်ၼႆႉတႄႉတႄႉဝႃႈဝႃႈၶႃႈ။ ယွၼ်ႉပိူဝ်ႈမိူင်းထႆးၼႆႉ သုၼ်ႇယႂ်ႇ ပေႃးပဵၼ်တၢင်းၼွၵ်ႈၵေႃႈ ၶဝ်တေၽုၵ်ႇယၢင်ႁႄႉၵေႃႈ ၶဝ်တေၽုၵ်ႇတူၼ်ႈယၢင်ႁႄႉၵေႃႈ ပီယၢဝ်းၶၢဝ်းႁိုင်ႁႄႉ ပေႃးယၢင်မၼ်းဢွၵ်ႇ ၶဝ်တေၶိုၼ်းၼင်ႇႁိုဝ် ယၢင်တေၶိုၼ်းဢွၵ်ႇၼၼ်ႉၼႆႉ ၶဝ်တေၶိုၼ်းဢဝ်ၼႆႉ သိတ်းၸွမ်းလမ်းမၼ်းၸိူင်ႉၼႆၶႃႈ။ ယဝ်ႉၵေႃႈ မၼ်းတေၸိုမ်းလႆႈလီတႄႉတႄႉဝႃႈဝႃႈၶႃႈၼႃႇ။ ယွၼ်ႉပိူဝ်ႈမၼ်းပဵၼ်ဢၼ်ပဵၼ်ၼမ်ႉ ယဝ်ႉၵေႃႈ ၽေႃႇႁႂ်ႈသိတ်းဢဝ်လႄႈၼႆႉ တူၼ်ႈၶူဝ်းသူၼ်ႁဝ်းၼႆႉ မၼ်းလုတ်ႇဢဝ်လႆႈထၢတ်ႈၼႆႉ လီလီငၢမ်းငၢမ်းၸိူင်ႉၼႆၶႃႈ။ ဢေႃႈ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ ဢၼ်ၼႆႉၵေႃႈ တေပဵၼ်ပွတ်းဢွၼ်ႇတွၼ်ႈၼိုင်ႈ တီႈဢၼ်ပဵၼ်ၵဵဝ်ႇၵပ်းလူၺ်ႈလွင်ႈ ၽုၼ်ႇမႄႈလိၼ် လႄႈ ၽုၼ်ႇမႄႈလိၼ်ၸႄႈ ၽုၼ်ႇႁႅင်းတူၼ်ႈ ယဝ်ႉၵေႃႈ ႁႅင်းမွၵ်ႇႁႅင်းမၢၵ်ႇၶႃႈၼႃႇ။ ယဝ်ႉၵေႃႈ ပေႃးဝႃႈ ၸဝ်ႈၵဝ်ႇမီးဝႆႉ ၽုၼ်ႇမႄႈလိၼ်ယူႇယဝ်ႉႁႄ ယဝ်ႉၵေႃႈ လိၼ်ၸဝ်ႈၵဝ်ႇၼႆႉၼႆႉ မၼ်းဢမ်ႇၶႅမ်ႉလႄႈသင်ႁႃႉၼႆ ၸဝ်ႈၵဝ်ႇႁူႉငဝ်းလၢႆးလိၼ်ၸဝ်ႈၵဝ်ႇလီယူႇၼႆၸိုင်ၼႆႉ မိူဝ်ႈႁဝ်းတေသိတ်းယႃႈႁႅင်းတူၼ်ႈႁႅင်းမၢၵ်ႇၼႆႉ လီၸႂ်ႁဝ်းသိတ်း ဢၼ်ပဵၼ်ယႃႈမႄႈလိၼ်ၼႆႉၼႆႉ သိတ်းၵႂႃႇၼိူဝ်ပိုၼ်ႉလိၼ်ႁဝ်း ဢၼ်ပဵၼ်ၼႂ်းၶူဝ်းသူၼ်ႁဝ်း ၼိူဝ်ပိုၼ်ႉလိၼ်ႁဝ်းၼႆႉ ဢွၼ်တၢင်းၶႃႈၼႃႇ။ ဢၼ်ပဵၼ်ၽုၼ်ႇမႄႈလိၼ်ၼႆႉ ဢမ်ႇၸႂ်ႈႁႂ်ႈသိတ်းၼိူဝ်တူၼ်ႈၶႃႈၼႃႇ ႁႂ်ႈသိတ်းၵႂႃႇၸွမ်းပိုၼ်ႉလိၼ်ၸိူင်ႉၼႆၶႃႈ။ ၵူၺ်းၵႃႈ မၼ်းတိူဝ်ႉတူၼ်ႈမၼ်းၵေႃႈ ဢမ်ႇပဵၼ်သင်ၶႃႈ။ ၵူၺ်းၵႃႈ ႁႂ်ႈဝႃႈ သိတ်းသႂ်ႇၼိူဝ်တူၼ်ႈၸိူင်ႉၼႆ ဢမ်ႇလႆႈၶႃႈၼႃႇ။ မၼ်းတေပဵၼ်တွၼ်ႈတႃႇမႄႈလိၼ်ၶႃႈ။ ႁဝ်းၵေႃႈသိတ်းၵႂႃႇၸွမ်း ငဝ်ႈၶူဝ်းသူၼ်ႁဝ်းၼၼ်ႉ တေပဵၼ်ၸိူင်ႉၼႆၶႃႈၼေႃႈ။ ၽုၼ်ႇႁႅင်းတူၼ်ႈႁႅင်းမၢၵ်ႇဢၼ်ၼႆႉၼႆႉ ၸူးၶိုၼ်းတေပဵၼ်တီႈၼႂ်းႁူင်းၵၢၼ် Success Mall ၶႃႈဢေႃႈ။ မႂ်ႇသုင်ၶႃႈ။ ၶႂ်ႈထၢမ်မႃး ႁူဝ်ယွႆႈမၼ်းၸိူင်ႉႁိုဝ်ၵေႃႈ ထၢမ်မႃးလႆႈ ၼႂ်းသုၼ်ႇတူဝ်လႆႈ ၼႂ်းၶွမ်ႇမႅၼ်ႉလႆႈၶႃႈ။ မႂ်ႇသုင်ၶႃႈ။